မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄ ပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ ၼူၵ်ႉတူႈသွင်တူဝ် ၽူဝ်မေး မႃးႁဵတ်းႁၢင်ႈၶႆႇသႂ်ႇဝႆႉၼိူဝ်ၼႃႈလူတ်ႉၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းတူင်ႉ ၸဝ်ႈၶွင်ႁိူၼ်းလႄႈ ၸဝ်ႈၶွင်လူတ်ႉလမ်းၼႆႉ တၼ်းထၢႆႇဝႆႉလႆႈ ပဵၼ်ငဝ်းတူင်ႉ ၼူၵ်ႉတူႈသွင်တူဝ် ၽူဝ်မေး မႃးႁဵတ်းႁၢင်ႈသေ ၶႆႇသႂ်ႇဝႆႉၼိူဝ်ၼႃႈလူတ်ႉ ဢၼ်ၵိုတ်းဝႆႉယူႇတီႈၼႂ်းႁိူၼ်းၼၼ်ႉၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်လူတ်ႉလမ်းၼႆႉ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ၵိုတ်းလူတ်ႉဝႆႉယူႇဝၼ်းလဵဝ်ၵူၺ်း ၼူၵ်ႉသမ်ႉပေႃးမႃးႁဵတ်းႁၢင်ႈသေ ၶႆႇသႂ်ႇဝႆႉၼႃႈမၼ်းယဝ်ႉ။ တူၼ်ႈမႆႉၼႂ်းမူႇဝၢၼ်ႈၼႆႉ ပေႃးမႃးလေႃးၵၼ်ၼႆ တေမီးပဵၼ်ပၢၵ်ႇ သမ်ႉဢမ်ႇၵႂႃႇႁဵတ်းႁၢင်ႈသေၶႆႇ လိူၵ်ႈလိူၵ်ႈ သမ်ႉမႃးႁဵတ်းႁၢင်ႈသေ ၶႆႇသႂ်ႇဝႆႉၼိူဝ်ၼႃႈလူတ်ႉၼႆႉ တေၵႂႃႇလိုပ်ႈၶႃပႅတ်ႈၵေႃႈ သမ်ႉဢီးလူၶႃၽူဝ်မေးၼင်ႇၵဝ်ႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၵေႃႈ လႆႈထၢႆႇငဝ်းတူင်ႉၶႃၽူဝ်မေး ဢဝ်မႃးလူင်းဝႆႉၼႂ်းတိၵ်ႉတွၵ်ႉၼႆၶႃႈဢေႃႈ။ ပေႃးဝႃႈငဝ်းတူင်ႉၶႃသွင်တူဝ်ၽူဝ်မေးၼႆႉ ထုၵ်ႇပိုၼ်ၽႄႈလူင်းၼႂ်းတိၵ်ႉတွၵ်ႉၵႂႃႇယဝ်ႉၵေႃႈ မီးၵူၼ်းမႃးထၢမ်ထိုင်ပၢႆႉလူတ်ႉလမ်းၼႆႉသေၵေႃႈ မၢႆႁိူၼ်းၸဝ်ႈၶွင်လူတ်ႉလမ်းၼႆႉၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်လူတ်ႉၼႆႉၵေႃႈ မႃးတွပ်ႇပၼ်ၶိုၼ်းဝႃႈ ပၢႆႉလူတ်ႉလမ်းၼႆႉသမ်ႉပဵၼ် 755 မၢႆႁိူၼ်းလင်ၼႆႉသမ်ႉပဵၼ် 789 ၼႆၶႃႈဢေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ သွင်တူဝ်မၼ်းသမ်ႉဢွၵ်ႇၵႂႃႇ 89 ယဝ်ႉၼႆၶႃႈၼေႃႈ။ တႃႇပၢတ်ႈၼႆႉတႄႉၵေႃႈ ပႂ်ႉတူၺ်းပၢႆႉလူတ်ႉလမ်းၼႆႉ ၸွင်ႇတေမႃးၼႆၶႃႈၼေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီသၢမ်တူဝ်ပၢတ်ႈၼႆႉ ယူႇၸၢင်ႈမႃးယူႇ ပၢႆႉလူတ်ႉလမ်းၼႆႉသမ်ႉပဵၼ် 755 မၢႆႁိူၼ်းလင်ၼႆႉသမ်ႉပဵၼ် 789 ၼႆၶႃႈဢေႃႈ။ တီႈႁၢင်ႈၼူၵ်ႉၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉသမ်ႉပဵၼ် 213 သေၵေႃႈ 729 ၼႆၶႃႈဢေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉၼႆၶႃႈၼေႃႈ။ ၼူၵ်ႉတူႈသွင်တူဝ်ၽူဝ်မေး မႃးႁဵတ်းႁၢင်ႈသေ ၶႆႇသႂ်ႇဝႆႉၼိူဝ်ၼႃႈလူတ်ႉၼႆၶႃႈဢေႃႈ။